ၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တုၵ်ႉၶတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇ တင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၵၢမ်ႇလီၵေႃႈ ၸၢင်ႈၽၢၼ်၊ ၵၢၼ်လီၵေႃႈ ၸၢင်ႈသုမ်း၊ ၵႂၢမ်းသုၼ်ႇမုၼ်ပၼ် ႁိုင်ႁိုင်ႁၼ် ယႄႇပွၵ်ႈ ၵႂၢမ်းလီမီးၵမ်ႇႁႃ ၼႃႈလီမီးၵမ်ႇၽုၼ်ႇ ၵမ်းပိုင်ႈႁၢင်ႈၸႂ်ယႂ်ႇ သႂ်ႇသႂ်ႇဢဝ်ႁၢမ်ႈလၢႆ ၵတ်ႉသင်တၢႆၵွပ်ႈၼၼ်ႉ ၵတ်ႉၼမ်ႉတၢႆၵွပ်ႈၼမ်ႉ ၵတ်ႉၽႆးတၢႆၵွပ်ႈၽႆး ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိၸေးဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆ တီႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ပီႈၼွင်ႉဢမျႃးႁဝ်းၶႃႈ ႁဝ်းၶႃႈ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီႈ ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵုတ်ႉတရႃႇ ယူႇၼႂ်းလူၵ်ႈလေႃးၵီႇယ ပဵၼ်ၽွၼ်းလီၽွၼ်းၵျႃႉ တႃႇႁဝ်းၶႃႈတေလႆႈဝူၺ်ႇမဵတ်ႉတႃႇ ၽႄႈမဵတ်ႉတႃႇပၼ် ၸဵမ်မၼ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸၢတ်ႈလႂ်ပၢၼ်လႂ် ပီလႂ်လိူၼ်လႂ် ဝူင်ႈလႂ်ဝၼ်းလႂ် ၶိင်ႇၼႃႇလီႇ ၵွင်မွင်းယၢမ်းလႂ်သေတႃႉၼႆၵေႃႈ တေလႆႈၽိတ်းပိူင်ႁိူင်းၵိူင်းတေႃႇၵၼ်မႃး။ ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ပဵၼ်ၵၢၼ်တီႈလႆႈသၢၼ်ၶတ်း တၢင်းလီတၢင်းမျၢတ်ႈတေႃႇၵၼ်ၼႆလႄႈ ထိုင်ဝၼ်းသိၼ်ဝၼ်းၽြႃးမႃး ႁူပ်ႉထူပ်းၺႃးၵၼ်ၼင်ႇၼႆၵေႃႈ ၸွႆႈၵၼ်ဝူၺ်ႇမဵတ်ႉတႃႇ ၽႄႈမဵတ်ႉတႃႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ်။ ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ပၢႆဢမ်ႇပေႃး ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸွႆႈၵၼ်ႁၢင်ႈႁႅၼ်း ၵႃႇယႁႂ်ႈမူတ်းသႂ် ၸႂ်ၼၼ်ႉၼႃႇ ႁႂ်ႈတေၸႅတ်ႈၸၢင်ႇ ႁဝ်းၶႃႈၸွႆႈၵၼ်ႁၢင်ႈႁႅၼ်း ပေႃးမၼ်းမူတ်းသႂ်ၸႅတ်ႈၸၢင်ႇယဝ်ႉၼႆၵေႃႈ ၸွႆႈၵၼ် ႁပ်ႉၶၢမ်ႇတုင်းသုင်းသွင်ႇဢဝ် ဝႆႈၽြႃးၸွမ်းၵၼ် ထၢပ်ႇထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးသေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵျၢမ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁႃ သၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ၼႂ်းဝၼ်းသိၼ်ဝၼ်းၽြႃး ႁူပ်ႉထူပ်းထိုၵ်ႇၺႃးၵၼ်ၼင်ႇၼႆ ပီႈၼွင်ႉဢမျႃးႁဝ်းၶႃႈ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵုတ်ႉတရႃႇ ယူႇၼႂ်းလူၵ်ႈလေႃးၵီႇယႃႇ ပဵၼ်ၽွၼ်းလီၽွၼ်းၵျႃႉ။ ထႃႈၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် လႆႈႁဵတ်းႁၢင်ႈသၢင်ႈပွင် လႆႈသၢင်ႈပႃႇရမီႇၵုသူဝ်ႇၽွၼ်းလီဝႆႉ တၵ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ။ သႃႇထု ဢၼုမေႃးတၼႃႇၸွမ်း ၵုသူဝ်ႇၽွၼ်းလီပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈယိူၼ်ႉၼိူဝ်ႉယိူၼ်ႉပႃ ၸိူဝ်းၸႃႉလႆႈၵျိူဝ်းၸႃး ဝႆႈၽြႃးႁပ်ႉၶၢမ်ႇ တုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ။ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈ။ ႁႂ်ႈပီႈၼွင်ႉႁဝ်းၶႃႈ လႆႈပဵၼ်ပုၼ်ႈၼိုင်ႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈၶၢမ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ႁႂ်ႈလႆႈတႆႈၶိုၼ်ႈၵႂႃႇ ထိုင်တီႈလီတီႈထွတ်ႈတီႈမျၢတ်ႈၵၼ် ၼင်ႇႁိုဝ်ပီႈၼွင်ႉတႆး တေလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ပၢၼ်ပဵၼ်ၵူၼ်း ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 20 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 လွင်ႈ 8 ၶမ်ႈ ယဝ်ႉၵေႃႈ လိူၼ် 5 ပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉ တေလႆႈၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် တီႈ 26 လိူၼ် 5 လွင်ႈ 14 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ပေႃးပဵၼ်လိူၼ် 5 လိူၼ်ၵိၵ်ႈၼႆႉ ပွင်ႇဝႃႈ ပဵၼ်လိူၼ်မၢၵ်ႇၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလႄႇၵၼ် တီႈၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး ၼႂ်းဝၼ်းၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တီႈၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉ မိူဝ်ႈၼႆႉ တၢင်းတိမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီ တီႈၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီ တီႈၸႃႉမၼ်ႈၵႅၼ်ႇၵၼ် တေၼႃႈႁိူၼ်း ဢမ်ႇလီႁဵတ်းၶႃႈ။ ႁူပ်ႉထူပ်းၺႃး ဝၼ်းသိၼ်ဝၼ်းၽြႃးပႃး ၶိူဝ်းတႆးႁဝ်း လိူၼ်ၵိၵ်ႈ ပိူၼ်ႈၵေႃႈဢမ်ႇႁဵတ်း ဝၼ်းသိၼ်ဝၼ်းၽြႃး ပိူၼ်ႈၵေႃႈဢမ်ႇႁဵတ်း လွင်ႈၵူပ်ႉၵူႈ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ၼင်ႇႁိုဝ်တေပဵၼ်ၽူဝ်လီမေးမျၢတ်ႈ ၵႂႃႇဝၼ်းတႃႇမိူဝ်းၼႃႈ ၶိူဝ်းတႆးႁဝ်း ငိူင်ႉဝႄႈ ၼႂ်းဝႃႇ ပိူၼ်ႈၵေႃႈဢမ်ႇႁဵတ်းၶႃႈ။ မိူဝ်ႈၼႆႉ မူၺ်ႉလွင်ႈမၢဝ်ႇသၢဝ်ထႅင်ႈ ဢမ်ႇလီႁဵတ်းလႃးလႃးၼေႃႈ။ မိူဝ်ႈၼႆႉ ၽီၵိၼ်ပဵတ်းဢေႃႈ ဢမ်ႇလီ တီႈၸႃႉသိုဝ်ႉပဵတ်းမႃးလဵင်ႉၶႃႈ။ ပၢႆပေႃး မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈၼၼ်ႉ ဢမ်ႇလီ တေၼႃႈႁိူၼ်းလႄႈ မၼ်ႈၵႅၼ်ႇၵၼ်။ ၽႂ်လႂ်လႃႈလီႁဵတ်းၵႂႃႇ ႁူပ်ႉထူပ်းၺႃးမိူဝ်ႈၼႆႉ ပေႃႈမႄႈၽၢႆႇၼၢင်းယိင်း ၵႆႉလႆႈလူႉႁၢႆတၢႆပႅတ်ႈ ဢမ်ႇၼၼ်ၵေႃႈ တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်း တႃႇတေယူႇလီမၢၵ်ႈမီး တႃႇမီးၸူၵ်ႈမီးလၢပ်ႈ လႆႈႁူပ်ႉထူပ်းၽူဝ်တီႈလီ မေးတီႈလီ လႆႈမီးလုၵ်ႈလၢင်းတီႈလီ မၼ်းဢမ်ႇမီးလႆႈ ၵွပ်ႈပိူဝ်ႈဝႃႈ ၺႃးဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ မွင်ၵေႃႉလႃႈလီႁဵတ်းၵႂႃႇ ဢဝ်ၵမ်ႇတၼ်ႇႁႃႇၵိလေႇသႃႇ ပဵၼ်ယႂ်ႇဝႃႈ တူၺ်းဢဝ်ၶႃႈလႄႈ မီးလုၵ်ႈလၢင်း တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ၽူဝ်မေးၵေႃႈ မေႃးမေးၵၼ်ယူႇတႃႇသေႇ ၼၼ်ႉၵွပ်ႈပိူဝ်ႈဝႃႈ တၢင်းတႄႇ လွင်ႈၼႃႈႁိူၼ်းတႃယေးၵေႃႈယဝ်ႉ ၽူဝ်မေး ဝၼ်းသိၼ်ဝၼ်းၽြႃးၵေႃႈ ဢမ်ႇငိူင်ႉဝႄႈ လွၼ်ႈၶူဝ်းလဵင်းၵၼ်ႉၵၼ်ယူႇၼၼ်ႉ ပိူၼ်ႈဢမ်ႇႁဵတ်းလူး ဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း။ ပေႃးၼင်ႇၼၼ် မၼ်းတေဢမ်ႇပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်း တေႃႇၼႃႈႁိူၼ်းႁဝ်း ယိူၼ်ႉလႆႈပဵၼ်တႅင်ႇၶမ်း ယိူၼ်ႉလႆႈပဵၼ်လမ်းမႆႉ ၼၼ်ႉၼေႃႈ။ ပူႇႁဝ်းၼၢႆးႁဝ်း မီးၵႂၢမ်းၵူၼ်းၵၢပ်ႈပၢၼ်ၵဝ်ႇ လႆႈတႅမ်ႈဝႆႉ ၸႂ်ႉလႆႈယူႇၵူႈၸၢတ်ႈၵူႈပၢၼ် ၸႂ်ႉလႆႈယူႇၵူႈၵၢပ်ႈၵူႈပၢၼ် ယိူၼ်ႉလႆႈပဵၼ်တႅင်ႇၶမ်း ယိူၼ်ႉလႆႈပဵၼ်လမ်းမႆႉ။ မွင်ၵေႃႉဢဝ်ၵမ်ႇတၼ်ႇႁႃႇ ပေႃႇမႃးဝႃႈ ဝၼ်းသိၼ်ဝၼ်းၽြႃးၵေႃႈ ဢမ်ႇငိူင်ႉဝႄႈ ၵမ်းလိုၼ်းသုတ်းၵေႃႈ တူၺ်းဢဝ်ၶႃႈ ပၢၼ်ပဵၼ်ၵူၼ်း မိူၼ်ၼင်ႇတူၵ်းငရၢႆးၼႆႉ လုၵ်ႈလၢင်းလုၵ်ႈလၢၼ် တိုဝ်ႉတၼ်းထူၼ်ႈ ပေႃႈၸေးလေး ဢဝ်ဢီႈသင်မႃး မူၼ်ႉမႄး ၵီႈလီၵႄႈၶႆပၼ်ၵေႃႈ ဢမ်ႇမီးၽွၼ်းလီမႃးသေပွၵ်ႈ။ တုၵ်ႉၶတူဝ်မဝ်ႇၵႃး တုၵ်ႉပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ မႆႈတၢင်းၼွၵ်ႈမဝ်ႇၵႃး မႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ ႁူဝ်ဢမ်ႇႁိူတ်ႇႁၢင်ဢမ်ႇႁႅင်ႈ ဢဝ်တၢင်းတုၵ်ႉၶမႃးထႅင်ႈပၼ်ယူႇတႃႇသေႇ။ ၼၼ်ႉၵွပ်ႈပိူဝ်ႈဝႃႈ တၢင်းၵျၢင်ႉၵမ်ၼပ်ႉယမ်မၼ်း ပႆႇၸိုဝ်ႈပႆႇၸႂ်ႈ ပၢၼ်ပဵၼ်ၵူၼ်းၼႆႉ မႆႈယူႇတႃႇသေႇဢႃႈၶႃႈ။ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ သုၵ်ႉယုင်ႈယူႇတႃႇသေႇ တေတႄႇတင်ႈပူၵ်းတင်ႈ တႃႇတီႈတေလႆႈမီး ၵႃးလၢႆလမ်း ၶမ်းလၢႆၵျၢပ်ႈ ၵႂႃႇတၢင်းလႂ် ပိူၼ်ႈဢၢပ်ႈပၼ်တၢင်းမဵတ်ႉတႃႇ ဢီးလူသူသူႁဝ်းႁဝ်း ပၢၼ်ပဵၼ်ၵူၼ်းၼႆႉ ဢမ်ႇလႆႈမိူၼ်ၼင်ႇပိူၼ်ႈၼေႃႈ။ ပိူၼ်ႈတႄႉ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ပိူၼ်ႈမီးႁွမ်ငိုၼ်းၶမ်း ပိူၼ်ႈပေႃးလႆႈႁူႉၵႃႈလၢႆတိုၵ်း လိူၵ်ႈတႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵမ်ႉထွၵ်ႈတေႃႇသႃႇသၼႃႇထႅင်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢမ်ႇၸႂ်ႈၶေႃႈႁၢမ်ႈသီၶႃႈ ၵူၺ်းၼႃႇဝႃႈ ပဵၼ်သဵၼ်ႈတၢင်းတႃႇတီႈတေႁဝ်းဝႃႈ ဢၼ်လႂ်လီငိူင်ႉဝႄႈၼေႃႈ ဢၼ်ၼႆႉၵျၢမ်းမႃးၶတ်းၸႂ်ႁဵတ်းႁၢင်ႈၵျၢင်ႉၵမ်ၼပ်ႉယမ် ဢဝ်ပဵၼ်ပုၼ်ႈၽွၼ်းလီၼေႃႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇလီႁဵတ်းလႃႈလႃႈၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မိူဝ်ႈၼႆႉ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈတႄႉ တေၸႃႉႁဵတ်းႁႅၵ်ႈပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈတၢင်းႁိုင် ပိုင်ႈသႂ်ႇၽႃႉတီႈသႅင်ႇ ၶီႈတူၵ်းသႂ်ႇၼင်ႇပၢတ်ႈ သွင်ၼင်ႇပၢတ်ႈ ၵူပ်ႉမဝ်ၵႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းပႃး။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼင်ႇပၢတ်ႈ 20 ၸိုဝ်ႈဝႃႈ မႁတ်ႉထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်း တေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းယဝ်ႉ တေမၢၵ်ႈမီးတူဝ်းတွၼ်းၵႂႃႇၼႃႈ ပၢႆဢမ်ႇပေႃး ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇၶႃႈၼေႃႈ။ ပီႈၼွင်ႉႁဝ်းၵေႃႈ ဢဝ်ၶူဝ်းၵုၼ်ႇတီႈမၼ်းပေႃးၶႂ်ႈလႆႈၶၢႆလီ ဢဝ်တူင်ႉဢဝ်ၼိုင် ဢဝ်ၶၢႆႉတီႈယူႇတီႈၵိၼ်တီႈသဝ်း ၵႂႃႇယူႇတီႈမႂ်ႇ တႆႇတဵၼ်းႁွမ်ၸဝ်ႈၶုၼ်သီၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵူဝ်းၵွႆႇတဵၼ်းႁွမ်ၸဝ်ႈၶုၼ်သီၵျႃးၼႆႉ ပီႈၼွင်ႉႁဝ်းၶႃႈ ႁဝ်းဝႆႈၽြႃးတီႈၼႃႈၶဵင်ႇၽြႃး ၵၢင်ၶမ်ႈၵၢင်ၼႂ် ႁဝ်းတႆႈၼႃႈၶဵင်ႇၽြႃးသၢမ်လႅမ်ႈ ႁဝ်းတေတၢင်ႇသွမ်းတေႃႇ လူႇသွမ်းတေႃႇ တီႈၸဝ်ႈတီႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ ဢၼ်ၼႆႉ လွင်ႈတဵၼ်းႁွမ်ၸဝ်ႈၶုၼ်သီၵျႃး။ ႁဝ်းၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ တေဢွၵ်ႇႁိူၼ်းၵႂႃႇ ၵႂႃႇၵႃႉၶၢႆၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၵႂႃႇၶျႃႉၶူဝ်းၵုၼ်ႇ ပဵၼ်ၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ဢမ်ႇၼၼ် ၸွမ်းၵၢတ်ႇတီႈႁဝ်းၶၢႆၵူႈမိူဝ်ႈၵူႈဝၼ်း ႁႂ်ႈႁဝ်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ၽႂ်ၸပ်းယဝ်ႉ ပၵ်းလူင်းတီႈၼႃႈလိၼ်မိူင်း ဝၢႆႇၼႃႈဢွၵ်ႇသႅင်ႇ ၽၢႆႇသၢႆႉမိုဝ်းႁဝ်းၼၼ်ႉ မၼ်းပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇဝႃႈ တီႈလႂ်ႁဝ်းၵႂႃႇၵႃႉၶူဝ်းၵုၼ်ႇ ၸိူင်ႉၼင်ႇဝႃႈ တီႈႁဝ်းၵႂႃႇၵႃႉၵႂႃႇၶၢႆၼၼ်ႉ ပိူၼ်ႈပၼ်ႁႂ်ႈတႆႈ ႁဝ်းၵေႃႈတႆႈတီႈႁိူၼ်းႁဝ်းၶႃႈ 16 လႅမ်ႈ ဝၢႆႇၼႃႈဢွၵ်ႇႁိူၼ်းၼႆႉ ပၵ်းလူင်းတီႈၼႃႈလိၼ်မိူင်း ၽၢႆႇသၢႆႉမိုဝ်းၼၼ်ႉ ဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ႁဝ်းၵေႃႈလၢတ်ႈဝႃႈ ႁဝ်းၶႃႈတေၵႂႃႇၵႃႉၵႂႃႇၶၢႆတီႈၼၼ်ႈတီႈၼႆႈ ႁဝ်းၶၢႆၶူဝ်းၵုၼ်ႇဢီႈသင်ၵေႃႈ ႁဝ်းၵေႃႈၽိတ်ႈမွၵ်ႇလၢတ်ႈပၼ် တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ပေႃးဝႆႈၸဝ်ႈဝၢၼ်ႈၸဝ်ႈမိူင်း ၵဝ်ႈလႅမ်ႈ တေၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈ ဝၼ်းႁဝ်းပိၼ်ႇလၢႆႈပၢၼ်းၽိူၼ် ၸိူဝ်းၸႃႉမီးၽိူၼ် လၵ်းသမ်ႇမႃႇၶဵၼ်လဵၵ်းဝႃႈ လၵ်းသမ်ႇမႃႇဢုတ်ႇဝႃႈ လၵ်းသမ်ႇမႃႇမႆႉပႅၼ်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈပဵၼ်လၵ်းသမ်ႇမႃႇ ၽူႈမီးပိင်ႇၺႃႇၺၢၼ်ႇၼႆႉ မေႃၶုၵ်းၶူၼ်ႉဝူၼ်ႉ ၸႃႉၸိူဝ်းၼႆႉ ပိူၼ်ႈမီးပၢၼ်းမီးၽိူၼ်ၶႃႈ။ ၸိူဝ်းၸႃႉပဵၼ်ၸဝ်ႈၶွင်ၸၢတ်ႈသႅင်းတႆးဝႃႈ ၸႃႉၸိူဝ်းၼႆႉ ပဵၼ်ၵူၼ်းသၢင်ႈသုရသတီႇဝႃႈ ၸႃႉၸိူဝ်းၼႆႉ ပိူၼ်ႈတေလႅၵ်ႈလၢႆႈပၢၼ်းၽိူၼ် တေလႅၵ်ႈလၢႆႈပၢၼ်းၽိူၼ် ၽိူၼ်ၶူး ၽိူၼ်သြႃႇသမ်ႇမႃႇ ပေႃးႁဝ်းလႅၵ်ႈလၢႆႈၼၼ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး တႆႈ 36 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေတိူင်ႇၵၢဝ်ႇဢဝ် သြႃႇသမ်ႇမႃႇ ၵုင်ႇၵုၼ်းမုၼ်ငဝ်း မျႃႉထွၵ်ႈမျွၵ်ႈပၼ် တီႈယူႇၼႂ်းပၢၼ်းၼႂ်းၽိူၼ် ႁႂ်ႈႁဝ်းၶႃႈမီးသုရသတီႇတီႈလီလီ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ လွင်ႈတႅမ်ႈလွင်ႈႁေႃးၼႆႉ လွင်ႈႁဵတ်းၵွင်ႁဵတ်းမွင်းၼႆႉ မၼ်းတေၶႅၼ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေၶဵၼ်လဵၵ်း ၶဵၼ်မိတ်ႈ ၶဵၼ်ၽႃႉၼႆႉ မၼ်းၵေႃႈတေႁဵတ်းႁႂ်ႈ တၢင်းႁဵတ်းႁဝ်းၼၼ်ႉၼႃႇ မၼ်းတေလႆႈၸႂ်ၽူႈတီႈတေမႃးၸႂ်ႉၶူဝ်းၵုၼ်ႇၶွင်ႁဝ်း တီႈတေလႆႈမႃးၸႂ်ႉ တီႈႁဝ်းၶႃႈ မီးပၢၼ်းမီးၽိူၼ် လႆႈတိူင်ႇၵၢဝ်ႇ ပႃႈၼႃႈပၢၼ်းၽိူၼ် 36 လႅမ်ႈ ပီႈၼွင်ႉႁဝ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႇ ၵွပ်ႈပိူဝ်ႈဝႃႈ ၶွင်မီးၵႃႇထႃႇ ၶွင်မီးဢႃႇၸရိယႃႇမဝ်ႇၵႃႈ မုၼ်ၽွင်တီႈပွင်လွင်မႃး ပွင်လွမ်ပႃးၼႂ်းယူႇၼႂ်းတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉ မွၵ်ႇမႆႉၶၢဝ် မွၵ်ႇမႆႉၶွင်ႇ မွၵ်ႇမႆႉလႅင် မွၵ်ႇမႆႉႁွမ် ၼႂ်းဝႃႇသၢမ်လိူၼ် တီႈသြႃႇသမ်ႇမႃႇသြႃႇတေႃႇၸဝ်ႈ ၽူႈၵျၢင်ႉလီၵမ်လီ တီႈပဵၼ်ဢရိယႃႇသင်ႇၶႃႇၸဝ်ႈ တီႈမဵတ်ႉတႃႇႁႂ်ႈၶၢဝ် ပေႃႈၸေးလေးပၢၼ်ၵဝ်ႇဢဝ်မႃး ၼွၵ်ႈလေႃးယူႇၼႂ်းတဵၼ်းႁွမ်ၸဝ်ႈၶုၼ်သိၵျႃး။ ၸဝ်ႈႁဝ်းၶဝ်ႈသိမ်ႇဝႃႇသၢမ်လိူၼ် ၸဝ်ႈႁဝ်းမဵတ်ႉတႃႇပၼ်ၵူႈပီပီ မၼ်းပဵၼ်ပုၼ်ႈၽွၼ်းလီ ၶႃႈႁဝ်းထိုင်လႆႈဢဝ်မႃးႁဵတ်းပဵၼ်လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ႁႂ်ႈပီႈၼွင်ႉဢမျႃး လႆႈၵူဝ်းၵွႆႇတႆႇၵၼ်။ ပေႃးၸိူင်ႉၼင်ႇၼၼ် လုၵ်ႈလၢၼ် ပဵၼ်ပွၵ်ႈမႃးႁႃ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼႆႉ မီးၶႅၵ်ႇဢၵၼ်ႇတုၵႃႇ မႃးတီႈႁိူၼ်းတီႈယေးၼႆႉ ၸႃႉၸိူဝ်းၼႆႉ ၼင်ႇႁိုဝ်တေဢမ်ႇပဵၼ်ဢၼ်ႇတရၢႆႇတေႃႇႁဝ်း ၼင်ႇႁိုဝ်လုၵ်ႈဢွၼ်ႇတေဢမ်ႇသႅၼ်ႇႁွင်ႉႁႆႈ ၵၢင်ၶမ်ႈၵၢင်ၶိုၼ်းၼႆႉ ပိူၼ်ႈတေလႆႈတႆႈလၢတ်ႈၸဝ်ႈတီႈတႃႇသေႇ။ ပေႃးသီႇသဝ်ၵေႃႈႁႃႈလႅမ်ႈ ပေႃးသဝ်လဵဝ်ၵေႃႈၵဝ်ႈလႅမ်ႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ တေႃႇတီႈယူႇလႅၼ်လိၼ်ႁိူၼ်းႁဝ်း ၼႂ်းဝဵင်းႁိူၼ်းႁဝ်း ၼႂ်းႁိူၼ်းယေးႁဝ်းၵေႃႈ တေမီးတၢင်းတဵတ်ႈယဵၼ် ဢမ်ႇမီးၽေးၶဵၼ်ႁႅင်းမႃးယႃႉတဝ်ႈၵဝ်ႇၼေႃႈ။ တိမ်ႇပႆႇသဵင်ႈ ၵူဝ်းၵွႆႇဝႆႉတီႈသုင်ၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ်ထူဝ်ႇလိၼ်ၶိင်ဢႃႇလူး ၶႅမ်ႉလီၼႃႇၶႃႈ။ တေၽုၵ်ႇတေသွမ်ႈမိူဝ်ႈလႂ် တႆႈလၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်တႃႇသေႇ 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇယဝ်ႉ တႆႇလၢတ်ႈထႅင်ႈ 16 လႅမ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈမိူဝ်ႈၼႆႉ ဢၵျူဝ်းၼမ်တွၼ်း တေလႆႈတဵမ်တေႃႇပေႃးလူၼ်ႉၶႃႈ ဝၼ်းမိူဝ်ႈၼႆႉ။ ပၢႆပေႃးပဵၼ်ဝၼ်းဢမရိသၸုၵ်ႈၶႃႈ တေၸႃႉၵႃႉၶၢႆၶူဝ်းၶုၼ်ၽုၺ်ႇသႅင် တေၸႃႉၵႃႉၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉၵေႃႈယဝ်ႉ။ ပၢႆပေႃး ယွၼ်းတၢင်းၸွႆႈထႅမ်တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၶႅမ်ႉၼႃႇၶႃႈ။ မိူဝ်ႈၼႆႉ ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း ပၢင်းဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်ႁဝ်းၶႃႈ။ ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇ မိူၼ်ၼင်ႇ ဢၢင်းၵႃႇထႃႇပုၵ်ႈၼႆႉ ဝူဝ်း လႄႈသိူဝ် ပဵၼ်ယၢၼ်သူႇၵၼ်မႃး လၢႆၸၢတ်ႈလၢႆပၢၼ်ယဝ်ႉ။ ၵွပ်ႈဢီႈသင်လႃႇ သိူဝ်ထိုင်မဵတ်ႉတႃႇတေႃႇဝူဝ်း ၵွပ်ႈပိူဝ်ႈဢၢင်းၵႃႇထႃႇပုၵ်ႈၼႆႉ ၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ သိူဝ်တၢၼ်ႇလီ လမ်းတီႉၺွပ်းၵိၼ်ႁႅမ်ၵိၼ်တေႃႇဝူဝ်း ဢမ်ႇႁဵတ်းမဵတ်ႉတႃႇပၼ် ႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ မႅဝ်းလႄႈၼူ ၼူလႄႈမႅဝ်း ပဵၼ်ယၢၼ်သူႇၵၼ်မႃး လၢႆၸၢတ်ႈလၢႆပၢၼ် တၢၼ်ႇလီတီႉၵိၼ် ၺွပ်းၵိၼ် ငွႆးၵိၼ် တီႉၵိၼ် ၵေႃႈဢမ်ႇႁဵတ်း မႅဝ်းမဵတ်ႉတႃႇတေႃႇၼူ ႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ ဢၢင်းပုၵ်ႈၵထႃႇၼႆႉ ၽူႈတီႈပဵၼ်ၵူၼ်းမူၼ်းပဵၼ်ႁၢင်ႈ ယူႇၼႂ်းမိူင်းၶူင်းၵၢင် လႆႈၼပ်ႉယမ်ၵူဝ်းၵွႆႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဝႆႉပၼ်လုၵ်ႈလၢင်းၼၢင်းမေးႁဝ်းယဝ်ႉ ၵိုၵ်းဝႆႉၸွမ်းလူတ်ႉလႃးၵႃးၶီႇ တိုၵ်းငိုၼ်းတိုၵ်းၶမ်းႁဝ်းယဝ်ႉ။ တေပဵၼ်တၢင်းမဵတ်ႉတႃႇဢီးလူ တေႃႇဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ၸိူဝ်းၸႃႉယၢၼ်သူၽီယၢၼ်သူၵူၼ်းၵေႃႈယဝ်ႉ ပိူၼ်ႈတေဢမ်ႇဝူၼ်ႉတၢင်းတီႈဢမ်ႇလီတေႃႇႁဝ်း တေမီးတၢင်းမဵတ်ႉတႃႇတေႃႇႁဝ်း မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ ဢမ်ႇႁႅမ်ငႅၼ်း ဢမ်ႇမႃးလၵ်ႉဢဝ်ၶူဝ်းလဵင်း ဢုၵ်ႉၸႃႇပိၵ်ႉၸေးႁဝ်းၼႆ ပိူၼ်ႈမဵတ်ႉတႃႇဢီးလူႁဝ်း။ ၽူႈယႂ်ႇၵူၼ်းလူင် ပိင်ႇၺႃႇၺၢၼ်ႇ ပိူၼ်ႈလိူင်ႇသေႁဝ်း ဢႃႇၼႃႇပိူၼ်ႈၼမ်သေႁဝ်း ငိုၼ်းၶမ်းပိူၼ်ႈၼမ်သေႁဝ်း ၼႃႈၵၢၼ်ပိူၼ်ႈလိူင်ႇသေႁဝ်း ပိူၼ်ႈၵေႃႈတေမဵတ်ႉတႃႇဢီးလူတေႃႇႁဝ်း။ မိူၼ်ၼင်ႇမွင်ၵေႃႉ ၵႂႃႇၵပ်းသိုပ်ႇလွင်ႈဝႂ် လွင်ႈၶႅပ်းထူဝ်ႇၼဝ်ႈတူဝ်ၸဝ်ႈၵဝ်ႇ ႁဝ်းတေၵႂႃႇႁူပ်ႉထူပ်းၽူႈယႂ်ႇၵူၼ်းလူင် ၵပ်းသိုပ်ႇလွင်ႈတႃႇတေတႄႇလုၵ်ႈလၢင်း ႁဵၼ်းလိၵ်ႈႁဵၼ်းလၢႆး ၸႃႉၸိူဝ်းၼႆႉ လႆႈၵူဝ်းၵွႆႇ ၵိုၵ်းၼိူဝ်ႉၵိုၵ်းတူဝ်ယဝ်ႉ။ မိူဝ်ႈပူၼ်ႉမႃး ပိူၼ်ႈမဵတ်ႉတႃႇႁၢင်ႈႁေပွၵ်ႈ ႁဝ်းၵႂႃႇၺႃးယဝ်ႉ ပိူၼ်ႈလိမ်ႇပႅတ်ႈ ပိူၼ်ႈဝၢႆႇၼႃႈပႅတ်ႈ ပိူၼ်ႈဢမ်ႇၶႂ်ႈဢုပ်ႇတေႃႇႁဝ်း ပိူၼ်ႈဢမ်ႇၶႂ်ႈယၵ်ႉတူၺ်းႁဝ်း ပေႃးႁဝ်းလႆႈၼပ်ႉယမ်ၵူဝ်းၵွႆႇ သူးတွင်းတိူင်ႇယဝ်ႉ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ပိူၼ်ႈၵေႃႈတေၸီႉၼႄပၼ် သဵၼ်ႈတၢင်းသၢႆတၢင်း တႃႇႁဝ်းတေၵပ်းသိုပ်ႇၶိုင်ပွင်ႁဵတ်းၵႂႃႇ ၼင်ႇတၢင်းၼႃႈလူဝ်ႇၶွင်ႁဝ်း။ ၶႅမ်ႉၼႃႇၼေႃႈ လွင်ႈလပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်တွင်ႈထၢမ်တီႈၼၼ်ႈ ၵႂၢမ်းတၼ်းၶိုတ်းပိူၼ်ႈၵေႃႈ ပွင်ႇလႅင်းတီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈ။ ပၢႆပေႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃႇႁဝ်းတေလႆႈၼပ်ႉယမ်ၵူဝ်းၵွႆႇ တႃးသီႇသူပ်းႁဝ်း ၸႂ်ႉမိုဝ်းၽၢႆႇၶႂႃၶႃႈ ႁူဝ်မေးမိုဝ်းၽၢႆႇၶႂႃ ၼိဝ်ႉၸီႉၽၢႆႇၶႂႃ ၼိဝ်ႉၵၢင်ၽၢႆႇၶႂႃ ႁဝ်းၵေႃႈဢဝ်ၸမ်ႈသႂ်ႇၽယွင်း ၸဵတ်းသီႇသူပ်းၽၢႆႇသၢႆႉ မႃးႁႃၽၢႆႇၶႂႃ ႁူဝ်မေးမိုဝ်းၽၢႆႇၶႂႃသၢမ်ပၢတ်ႈ ၼိဝ်ႉၸီႉၽၢႆႇၶႂႃသၢမ်ပၢတ်ႈ ၼိဝ်ႉၵၢင်ၽၢႆႇၶႂႃသၢမ်ပၢတ်ႈ ႁူဝ်မေးမိုဝ်းၵေႃႈပွင်ႇဝႃႈ ၽူႈယႂ်ႇၵူၼ်းလူင် တီႈပိူၼ်ႈဢယွႆႇၼမ်သေႁဝ်း ဢႃႇၼႃႇပိူၼ်ႈၼမ်သေႁဝ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ဝႃႇသၼႃႇပႃႇရမီႇပိူၼ်ႈ ႁိူဝ်ႈႁိူင်းပိူင်းသႂ်သေႁဝ်း ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း ပိူၼ်ႈတေထွမ်ႇယိၼ်းၼမ်ၵႂၢမ်း တီႈႁဝ်းယွၼ်းတၢင်းၸွႆႈထႅမ်တေႃႇပိူၼ်ႈ သူးတွင်းတိူင်ႇၵၢဝ်ႇထိုင်ပိူၼ်ႈ ပိူၼ်ႈၵေႃႈတေလႆႈႁူႉလႆႈယိၼ်း ပိူၼ်ႈၵေႃႈတေမီးတၢင်းမဵတ်ႉတႃႇတေႃႇႁဝ်း။ ၼၼ်ႉၵွပ်ႈပိူဝ်ႈဝႃႈ ၸႂ်ႉႁူဝ်မေးမိုဝ်းၽၢႆႇၶႂႃ လႆႈတႃးသီႇသူပ်း ၼိဝ်ႉၸီႉၵေႃႈပွင်ႇဝႃႈ ၸုပ်ႈသႅၼ်းလဵဝ်ၵၼ်ၼႄႇ တၢၼ်ႇတၢၼ်ႇယႃႇယႃႇ မၼ်းမီးသေႁဝ်းဢိတ်း ႁဝ်းမီးသေမၼ်းဢိတ်းၼိုင်ႈၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းပၢၼ်ၵူၼ်းႁဝ်းၶႃႈ ပိူၼ်ႈၵေႃႈတေမဵတ်ႉတႃႇဢီးလူႁဝ်း ပဵၼ်ၵူၼ်းၵႃႉၼၢႆးၶၢႆ ပိူၼ်ႈၵေႃႈတေၸူမ်းသိုဝ်ႉၶူဝ်းၵုၼ်ႇၶွင်ႁဝ်း မဵတ်ႉတႃႇတေႃႇၵၼ် ယူႇလူၺ်ႈၵၼ်လႆႈ။ ႁဝ်းၸႂ်ႉၼိဝ်ႉၵၢင်တႃးၵေႃႈပွင်ႇဝႃႈ တီႈပိူၼ်ႈဢယွႆႇဢေႇသေႁဝ်းၼႄႇ ၸႃႉၸိူဝ်းၼႆႉ ဢႃႇၼႃႇၼမ်တွၼ်း ဢႃႇယုဢသၢၵ်ႈ ပိူၼ်ႈဢေႇသေႁဝ်းၼႄႇ ပိူၼ်ႈၵေႃႈတေမႃးၸူမ်းသိူဝ်း မႃးၵပ်းသိုပ်ႇ မႃးပဵၼ်မိတ်ႈသူၺ်ႇတီႈလီတေႃႇၵၼ်။ ႁဝ်းပဵၼ်ၵူၼ်းၵႃႉၼၢႆးၶၢႆ ပိူၼ်ႈၵေႃႈတေၸူမ်းသိူဝ်း သိုဝ်ႉၶူဝ်းၵုၼ်ႇႁဝ်းၼၼ်ႉယဝ်ႉ။ မိူဝ်ႈၼႆႉတေၸႃႉတႃးၶႅမ်ႉၼႃႇၶႃႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၼေႃႈ။ ပၢႆပေႃးပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သႂ်ႇၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႈ ၶူၼ်ႁူဝ်ငွၵ်း ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပဵၼ်ဝၼ်းႁူဝ်ၶဝ်ႈ တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ် ငိုၼ်းလႅၵ်ႈငိုၼ်းဝႆႉ သိုဝ်ႉလူတ်ႉလႃးၵႃးၶီႇ သိုဝ်ႉတီႈလိၼ်တီႈႁိူၼ်းတီႈယေး ဢလူဝ်ႇလူဝ်ႇ ၶႅမ်ႉၼႃႇမိူဝ်ႈၼႆႉ။ ပၢႆပေႃးၽူဝ်မေးတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈဝႃႈၽယွင်းၼႆႉ ၶိူဝ်းတႆးႁဝ်းမၼ်းတေမီးယူႇသွင်သၢႆ မိူၼ်ၼင်ႇတဵၼ်းၼႆႉ ပီႈၼွင်ႉႁဝ်းၶႃႈ။ မီးသၢႆၽိူၵ်ႇသၢႆၶၢဝ်လႄႈသၢႆလမ်။ သၢႆၽိူၵ်ႇသၢႆၶၢဝ် ပိူၼ်ႈႁွင်ႉဝႃႈသၢႆမႁႃႇမဵတ်ႉတႃႇယႂ်ႇလူင်။ မႁႃႇ ပွင်ႇဝႃႈယႂ်ႇ ပွင်ႇဝႃႈယၢဝ်း ပွင်ႇဝႃႈၼႃ ပွင်ႇဝႃႈၼမ် ၼၼ်ႉပိူၼ်ႈႁွင်ႉဝႃႈမႁႃႇ။ ဢၼ်ၼၼ်ႉ တၢင်းပႃႇလိ ပီႈၼွင်ႉႁဝ်းၶႃႈၼေႃႈ။ မႁႃႇမႅတ်ႉတႃႇယႂ်ႇလူင် ၵေႃႈပွင်ႇဝႃႈ မီးတၢင်းမႅတ်ႉတႃႇတေႃႇၵၼ်။ ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ တေမီးတၢင်းမႅတ်ႉတႃႇတေႃႇၵၼ်။ ပေႃးၸိူင်ႉၼင်ႇၼၼ် ပေႃးပဵၼ်သၢႆလမ် သၢႆလမ်ၼၼ်ႉ တႃႇတီႈတေယႃႉတဝ်ႈၵဝ်းတေႃႇၵၼ် တႃႇတီႈတေၶၢမ်ႇဝူတ်ႈၶၢမ်ႇၵၢမ်ႇတေႃႇၵၼ် ႁဵတ်းႁႂ်ႈၽၢႆႇၼိုင်ႈလႆႈလူႉလႆႈသုမ်းတေႃႇၵၼ် ၼၼ်ႉပိူၼ်ႈႁွင်ႉဝႃႈ ထႅင်ႈသဵၼ်ႈသၢႆမၢႆတၢင်းၼိုင်ႈ။ ႁဝ်းၶႃႈၵေႃႈ လဵပ်ႈႁဵၼ်းႁူႉမႃး ၵူၺ်းၼႃႇ ႁဝ်းၶႃႈဢမ်ႇလႆႈႁပ်ႉၶၢမ်ႇတုင်းသုင်းသွင်ႇ ဢမ်ႇလႆႈတင်ႈပၢၼ်ႉၽိူၼ် တႃႇတီႈတေႁဵတ်းသၢႆၼၼ်ႉ ၵွပ်ႈပိူဝ်ႈဝႃႈ ဢမ်ႇပဵၼ်ပုၼ်ႈၽွၼ်းလီတေႃႇၸိူဝ်ႉၶိူဝ်း။ မၼ်းတေႁဵတ်းႁႂ်ႈတူၵ်းတၢင်းလူႉသုမ်း တူၵ်းတၢင်းယၢပ်ႇၵိၼ်း ၶၢမ်ႇဝူတ်ႈၶၢမ်ႇၵၢမ်ႇႁင်းၵၼ်ၼႆလႄႈ လွင်ႈသၢႆလမ် ႁဝ်းၶႃႈဢမ်ႇလႆႈၼပ်ႉယမ် ႁဝ်းၶႃႈဢမ်ႇယွၼ်းလႆႈဢဝ်မႃးပိုၼ်ၽႄႈပျႃးၼႄပၼ် ပီႈၼွင်ႉတႆး။ ပေႃးၸိူင်ႉၼင်ႇၼၼ် လွင်ႈသဵၼ်ႈသၢႆမၢႆတၢင်းသၢႆလမ်ၼၼ်ႉ မိူၼ်ၼင်ႇၽယွင်းမွင်ၵေႃႉ ၵႂႃႇၺႃးသႂ်ႇ ၵူၼ်းပိူၼ်ႈတီႈပိူၼ်ႈတၢႆႁူင်ဝႃႈ ၵူၼ်းတီႈပိူၼ်ႈတၢႆၵိူတ်ႇလုၵ်ႈဝႃႈ ၸႃႉၸိူဝ်းၼႆႉ ၵႂႃႇႁုမ်းဢဝ်ၼမ်ႉမၼ်းၶွင်ပိူၼ်ႈၼၼ်ႉ ဢဝ်မႃးပၼ်ႁႂ်ႈၵူၼ်းတႃး ႁဵတ်းၵႂႃႇႁဵတ်းမႃး ဝႃႈၸႃႉၼမ်ႉၵႂၢမ်း ပဵၼ်ၵႂၢမ်းၵူၼ်းမိူၵ်ႈၵူၼ်းလိူင်ႇ ၵႂၢမ်းၵိၼ်လႃႇထႃႉပွင်ႉယူႇၵူႈၶမ်ႈၵူႈၼႂ်။ ၽႂ်လႂ်တေလႆႈလူႉလႆႈသုမ်း ႁၼ်ပိူၼ်ႈလူႉသုမ်းယဝ်ႉ ပဵၼ်ဢၼ်မူၼ်ႈပျေႃႇတူဝ်ၸဝ်ႈၵဝ်ႇ ၵမ်းလိုၼ်းသုတ်းမႃးၵေႃႈ ဝူတ်ႈၵၢမ်ႇၼၼ်ႉ ၶိုၼ်းမႃးတွပ်ႇတႅၼ်းထႅင်ႈ။ ပေႃးတူဝ်ၸဝ်ႈၵဝ်ႇ တူၵ်းတၢင်းလူႉသုမ်းယဝ်ႉၵေႃႈ ဢမ်ႇၵိၼ်ဢၢပ်ႇႁၢၼ်ႉၸႂ် ၶိုၼ်းတေဢဝ်မိတ်ႈလႅဝ်းၵွင်ႈၵၢင်ႇ လၢၵ်ႈၼၢၵ်ႈ ၸွမ်းႁႅမ်ၸွမ်းငႅၼ်းတေႃႇၵၼ် ၼၼ်ႉမၼ်းပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် ၽယွင်းၵေႃႈ တေၵူဝ်းၵႂၢႆႇၵေႃႈ ၽင်ႉသတိၶႃႈ။ ပီႈၼွင်ႉႁဝ်းၵႂႃႇမွင်ၵေႃႉ ၵႂႃႇၺႃးတၢင်းတီႈဢမ်ႇလီ မေးၼႆႉၵေႃႈ ၶႂ်ႈဢုပ်ႉပိူင်ႇၽူဝ်တူဝ်ၸဝ်ႈၵဝ်ႇ ၵိုင်ႉၵၢင်ႉၵႂႃႇပုၵ်ႈၸေႃႇမႃး ပုၵ်ႈၸေႃႇမႃးၵူဝ်းၵႂၢႆႇ တႃသီႇသူပ်းယဝ်ႉ ပဵၼ်ဢၼ်လႃႇဢၼ်ထႃႉ ပဵၼ်ဢၼ်ၵိၼ်ႁင်းလုၵ်ႈႁင်းလၢင်းႁင်းၽူဝ် ႁဵတ်းၵႂႃႇႁဵတ်းမႃး ၼႃႈႁိူၼ်းတႅၵ်ႇယၢႆႈၵႂႃႇတိၵ်းတိၵ်း ဢမ်ႇၶႂ်ႈမၼ်းပဵၼ်ၶႃႈ။ ၵူၺ်းၼႃႇဝႃႈ ၽယွင်းဝႃႈၸႃႉ သထေးႁိူၼ်းယေးငိုၼ်းၶမ်းၼမ်ၼႆႉ ပဵၼ်ဢဝ်မၢၵ်ႇဢုၼ်ၼႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်မၢၵ်ႇဢုၼ်သၢမ်တႃဝႃႈၸႃႉ ၸိူဝ်းၼႆႉ ၼင်ႇတီႈလႆႈသပ်းလႅင်းပိူၼ်ႈၵူႈပွၵ်ႈၼၼ်ႉၼေႃႈ။ ပဵၼ်မၢၵ်ႇဢုၼ်မႃးယဝ်ႉ ဢဝ်မႃးႁုင် ယဝ်ႉၵေႃႈ ဢဝ်မႃးတေႃႇ ပေႃးႁႂ်ႈမၼ်းလႆႈပဵၼ်ၽယွင်း ၵျုၵ်ႉမုၼ်း ပဝ်ႇၵႃႇထႃႇ သႂၢင်းၸႂ်ပၼ်ယဝ်ႉ ၸွင်ႇၵွႆႈဢဝ်မႃး ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆႇၵၼ်။ ပေႃးၸိူင်ႉၼင်ႇၼၼ် ဢၼ်ၼႆႉပဵၼ်သၢႆမႁႃႇမႅတ်ႉတႃႇၶႃႈ။ ႁဝ်းပဵၼ်ၵူၼ်းၵႃႉၼၢႆးၶၢႆ လူဝ်ႇဢုပ်ႇလူဝ်ႇတိူင်ႇပၢင်ႇ ႁဝ်းလူဝ်ႇၶဝ်ႈပၢင်ၵုမ် မီးလွင်ႈတိူင်ႇပၢင်ႇဢုပ်ႇဢူဝ်းတေႃႇၵၼ် လူဝ်ႇပၢင်ၵူဝ်းၵႂၢႆႇ တႃသီႇသူပ်း ၶႅမ်ႉလီၼႃႇ ၽယွင်းဝႃႈၸႃႉ သထေးႁိူၼ်းယေးငိုၼ်းၶမ်းၼမ် မိူဝ်ႈၼႆႉ တေၸႃႉတႃႇလႆႈၼေႃႈ။ ပီႈၼွင်ႉဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႂၢႆႇ တႃသီႇသူပ်း ပဵၼ်ၽယွင်း ပဵၼ်လပ်းၽွႆးလႆႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ။ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သႂ် 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈထၢႆႇ ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇတီႈၼၼ်ႈ ၽယွင်းၵေႃႈ မိူဝ်းထိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇတီႈလၢတ်ႈပၼ်မိူဝ်ႈၵႆႈၶႃႈ ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ်ၼႆႉ လႆႈဢဝ်မၢၵ်ႇဢုၼ်ၶႃႈ မၢၵ်ႇဢုၼ်တႃလဵဝ်ဝႃႈ မၢၵ်ႇဢုၼ်မီးတႃဝႃႈ မၢၵ်ႇဢုၼ်သၢမ်တႃ မၢၵ်ႇဢုၼ်သၢမ်တႃ ၼိုင်ႈပၢၵ်ႇ ၼိုင်ႈႁူ ၼိုင်ႈတႃဝႃႈ မၢၵ်ႇဢုၼ်တႃသိူဝ် မၢၵ်ႇဢုၼ်တႃမႅဝ်း ႁႃယၢပ်ႇၼႃႇၶႃႈ။ မွင်ပွၵ်ႈၼႆႉ ပိူၼ်ႈတၢင်ႇမႃးၵႃးပဵၼ်လမ်းၼႆႉ မီးသွင်သၢမ်ႁူၺ်ႇ မွင်လမ်းမီးႁႄႁူၺ်ႇၵေႃႈမီး။ မၢၵ်ႇဢုၼ်တႃလဵဝ်ၵေႃႈ ပွင်ႇဝႃႈ ယိူင်းမၢႆတီႈႁဝ်းဢဵၼ်းဢၢၼ်းဝႆႉၼၼ်ႉ ၼင်ႇႁိုဝ်တေလႆႈၸဵဝ်းႁွတ်ႈၸဵဝ်းထိုင်ၶႃႈ။ မိူၼ်ၼင်ႇႁဝ်းတေပိုတ်းတေယိုဝ်းသင်ၼႆ ႁဝ်းတေလႆႈလိၵ်ႈတႃႁေၽၢႆႇၼိုင်ႈယိူင်းတူၺ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ ၼင်ႇႁိုဝ်တေၸဵဝ်းလႆႈၵႂႃႇထိုင်ယိူင်းမၢႆ။ မၢၵ်ႇဢုၼ်မီးတႃၵေႃႈ ပွင်ႇဝႃႈ ဝႃႇၸႃႇၼမ်ႉၵႂၢမ်းႁဝ်းၼၼ်ႉ မွင်ၵေႃႉလႃႈလီႈၵိုင်ႉၵၢင်ႉ ၵႃႈလိူတ်ႈၵႃႈလၢတ်ႈ ဢုပ်ႇဢတ်းဢုပ်ႇလၢတ်ႈဢွၵ်ႇၵႂႃႇ ႁဵတ်းၵႂႃႇႁဵတ်းမႃး ၵမ်းလိုၼ်းသုတ်း ႁဝ်းၶႃႈၵေႃႈ လႆႈသုမ်းသဵင်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၵွပ်ႈပိူဝ်ႈၼမ်ႉဢုပ်ႇၵႂၢမ်းတၢင်းလၢတ်ႈ။ ပေႃးၸိူင်ႉၼင်ႇၼၼ် မၢၵ်ႇဢုၼ်ႇတီႈဢမ်ႇမီးတႃၵေႃႈ ႁႃယၢပ်ႇၼႃႇ တႃႇတီႈတေပိၵ်ႉဢိုတ်း သူပ်းၵႂၢမ်းႁဝ်း မွင်ၶေႃႈတၢၼ်ႇလီလၢတ်ႈ မွင်ၶေႃႈဢမ်ႇတၢၼ်ႇလီလၢတ်ႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ႁဵတ်းႁႂ်ႈႁဝ်းတေႁွမ်သိမ်းငိုၼ်းၶမ်းလႆႈ။ မၢၵ်ႇဢုၼ်ႇသၢမ်တႃၵေႃႈ ပွင်ႇဝႃႈ ၵုင်ႇၽြႃးတြႃးသင်ႇၶႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ႁဵတ်းႁႂ်ႈႁဝ်းဢမ်ႇလႆႈမီးတၢင်းဝူတ်ႈၵၢမ်ႇ ဢမ်ႇလႆႈႁဵတ်းဝူတ်ႈၵၢမ်ႇတၢင်းတီႈဢမ်ႇလီ တေႃႇတူဝ်ၸဝ်ႈၵဝ်ႇ တေႃႇၽႂ်လႂ်။ မၢၵ်ႇဢုၼ်ႇသၢမ်တႃ ၼိုင်ႈပၢၵ်ႇ ၼိုင်ႈႁူ ၼိုင်ႈတႃ ဢမ်ႇဝႃႈတၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈ ႁဝ်းၼႆႉ သူပ်းမေႃဢႃႈ ၼႃႈမေႃယုမ်ႉ မေႃဢေႃမေႃၶႃႈ သူပ်းမေႃဢႃႈ ၼႃႈမေႃယုမ်ႉ တေႃႇပေႃႈတေႃႇမႄႈ တေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေး တေႃႇလုၵ်ႈတေႃႇလၢၼ် တေႃႇၵေႃႉတီႈပိူၼ်ႈမႃး သိုဝ်ႉၶူဝ်းၵုၼ်ႇၼႄ ႁဝ်းပဵၼ်ၵူၼ်းၵႃႉၼၢႆးၶၢႆၼႄ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ မၢၵ်ႇဢုၼ်ႇတႃသိူဝ်ၵေႃႈ ပွင်ႇဝႃႈ ပဵၼ်ၵူၼ်းတီႈႁူႉၸၵ်းတႅပ်းတတ်းၸႂ်ၶႃႈ။ ဢၼ်ၼႆႉ တၢၼ်ႇလီတႅပ်းတတ်းၸႂ်ၵမ်းလဵဝ် မီးတၢင်းႁတ်းႁၢၼ်ၶႃႈ။ ဢၼ်လႂ်တၢၼ်ႇလီႁဵတ်း မီးတၢင်းႁတ်းႁၢၼ်ၶႃႈ။ မၢၵ်ႇဢုၼ်ႇတႃသိူဝ်။ မၢၵ်ႇဢုၼ်ႇတႃမႅဝ်းၵေႃႈ ပွင်ႇဝႃႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈၼႆႉ ပေႃးႁဝ်းၺႃးၵူၼ်းၼႂ်းမိူင်းၶူင်းၵၢင်ၼႆႉ မၼ်းမိူၼ်ၵၼ်လူး။ မွင်ၵေႃႉပဵၼ်ၵူၼ်းၵႅမ် မွင်ၵေႃႉပဵၼ်ၵူၼ်းမိူၵ်ႈ မွင်ၵေႃႉပဵၼ်ၵူၼ်းဢူၼ်ႈဢွၼ်ႇ မွင်ၵေႃႉၵေႃႈပဵၼ်ၽူႈယႂ်ႇၵူၼ်းလူင်ၼႆႉ ၵၢၼ်ဢုပ်ႇၼႆႉ မွင်ၵေႃႉၼႆႉ ဢုပ်ႇသိုဝ်ႈသိုဝ်ႈလႆႈ မွင်ၵေႃႉၼႆႉ ဢုပ်ႇၼႆႉ ၽိူဝ်ႇၽိူဝ်ႇတေသင်ႇသွၼ်သုင်းမႃႉ ဢေႃးဝႃႇတလႆႈ ပုၼ်ႉမၼ်းတေလႆႈလဵပ်ႈၵႂႃႇၵႆၵႆ။ ႁဝ်းယူႇၵဵင်းမႆႇၼေႃႈ ႁဝ်းတေလၢတ်ႈၼႄၶဝ်ၽွၼ်းလီၸိူင်ႉၼႆၼႆၼေႃႈ ႁဝ်းၵေႃႈပုၼ်ႉလဵပ်ႈၵႂႃႇတၢင်းမိူင်းပၢႆး လဵပ်ႈၵႂႃႇမႄႈႁွင်ႈသွၼ် ၶိုၼ်ႈလူင်းမႃးတၢင်းၶုၼ်ယူမ်း လူင်းမႃးတၢင်းမႄႈၸႅမ်ႇ ၸင်ႇၵွႆႈမႃးထိုင်တီႈ ၸွမ်တွင်း သၼ်ပႃႇတွင်းၼႆႉ ႁဝ်းၸင်ႇၵွႆႈမႃးဢုပ်ႇတီႈၼႆႈလႆႈ။ ၼၼ်ႉယဝ်ႉ မၢၵ်ႇဢုၼ်ႇတႃမႅဝ်းၵေႃႈ ပွင်ႇဝႃႈ မိူၼ်ၼင်ႇမႅဝ်းၼႆႉ တီႈမၼ်းတေငွႆးတီႉဢဝ်ၵိၼ်ၼူၵ်ႉၼႃႇ ပီႈၼွင်ႉႁဝ်းၶႃႈ။ ၵေႃႈပွင်ႇဝႃႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈႁဝ်းၼႆႉ မွင်မဵဝ်းတၢၼ်ႇလီ လဵပ်ႈၵႂႃႇၵႆၵႆ ၸင်ႇၵွႆႈဢုပ်ႇၶဝ်ႈမႃး ႁႃလွင်ႈတီႈႁဝ်းတေသင်ႇသွၼ်ပၼ်ၶဝ် တီႈႁဝ်းတေဢုပ်ႉပိူင်ႇပၼ်ၶဝ် တီႈႁဝ်းတေဢေႃးဝႃႇတပၼ်ၶဝ် ႁဝ်းတေဢုပ်ႇၸွမ်းလုၵ်ႈပႂ်ႉ ႁဝ်းတေဢုပ်ႇၸွမ်းလုၵ်ႈၶူၺ် ၸႃႉၸိူဝ်းၼႆႉ မွင်မဵဝ်းဢုပ်ႇသိုဝ်ႈသိုဝ်ႈဢမ်ႇလႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီဢေႃႈ ထိုင်လႆႈၶိုင်ပွင်ဢွၵ်ႇမႃး ႁႂ်ႈပီႈၼွင်ႉတႆးလႆႈၵူဝ်းၵႂၢႆႇၵၼ် ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈတႅင်ၶႃႈ တၢင်းမႄႈလိမ်းမႄႈတႅင် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ယဝ်ႉၵေႃႈ တွင်ႈထၢမ်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်းလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၶိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇတၢင်းတူၵ်းၵၢတ်ႇမႄႈမႃႉလႆႈ ႁိမ်းၸဝ်ႈမိူင်း သၢၼ်ၸဝ်ႈပေႃႈမႄႈမႃႉလႆႈ ပီႈၼွင်ႉမႄႈလိမ်းမႄႈတႅင်ၶႃႈ။ ပီႈၼွင်ႉတၢင်းမိူင်းငၢၼ်း ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇတီႈမိူင်းၽၢင် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင် မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းဝဵင်းႁႅင်ၼေႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ၵွပ်ႈပိူဝ်ႈဝႃႈ တေငဝ်ႈၶဝ်ႈၼႂ်းပီၵေႃးၸႃႇမႂ်ႇ 1387 ၶု ပီငူးဢွၼ်ႇၼႆၵေႃႈ ၼင်ႇႁိုဝ်ပဵၼ်မင်ႇၵလႃႇ တႃႇလုၵ်ႈလၢၼ်ပီႈၼွင်ႉတႆး တႃႇပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ယွၼ်းပိုတ်ႇၽုၺ်ႇပၼ် ပလိၵ်ႈလူင် ၼႂ်း 11 သုၵ်း ဢၼ်ၼႆႉသုၵ်းထီႉသွင် ရတၼႃႇသုၵ်း ယတၼႃႇသုၵ်း ဢၼ်လဵဝ်ၵၼ် ၵုင်ႇၽြႃးတြႃးသင်ႇၶႃႇ တႃႇမျႃႉထွၵ်ႈမျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈပႃး ၶိုၼ်ႈယႂ်ႇမၢၵ်ႈမီး တူဝ်တွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ယူႇလီမၢၵ်ႈမီးၵၼ်ၵႂႃႇၼႃႈ ၵုမ်ႈၵွမ်ႈၼွမ်းဝႆႈ သႃႇထု ႁပ်ႉၶၢမ်ႇတုင်း သုင်းသွင် ၸွမ်းၵၼ်သေၵမ်းၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ပလိၵ်ႈလူင် ရတၼသုတ်ႉတပႃႇလိ သဝ်း ပဏိဓာနတော ပတ္တယ တထာဂတဿ တသ ပါရမိယော Dasa upapāramiyo, dasa paramatthapāramiyoti. Samatiṃsa pāramiyo, pañca mahāpariccāge, lokatthacariyaṃ, ñātatthacariyaṃ, buddhatthacariyanti. Tisso cariyāyo, pacchimabhave gabbhāvakkantiṃ jātiṃ abhinikkhamanaṃ padhānacariyaṃ bodhipallaṅke māravijayaṃ sabbaññutañāṇappaṭivedhaṃ dhammacakkappavattanaṃ navalokuttaradhammeti. Sabbepime buddhaguṇe āvajjetvā vesāliyā tīsu pākārantaresu tiyāmarattiṃ parittaṃ karonto āyasmā ānandatthero viya kāruññacittaṃ upaṭṭhapetvā koṭisatasahassesu cakkavāḷesu devatā yassāṇaṃ paṭiggaṇhanti yañca vesāliyā pure rogāmanussadubbhikkhasambhūtaṃ tividhaṃ bhayaṃ khippamantaradhāpesi parittaṃ taṃ bhaṇāma he. Yānīdha bhūtāni samāgatāni bhummāni vā yāni va antalikkhe sabbeva bhūtā sumanā bhavantu athopi sakkacca suṇantu bhāsitaṃ. Tasmā hi bhūtā nisāmetha sabbe mettaṃ karotha mānusiyā pajāya divā ca ratto ca haranti ye baliṃ tasmā hi ne rakkhatha appamattā. Yaṅkiñci vittaṃ idha vā huraṃ vā saggesu vā yaṃ ratanaṃ paṇītaṃ na no samaṃ atthi tathāgatena idampi buddhe ratanaṃ paṇītaṃ etena saccena suvatthi hotu. Khayaṃ virāgaṃ amataṃ paṇītaṃ yadajjhagā sakyamunī samāhito na tena dhammena samatthi kiñci idampi dhamme ratanaṃ paṇītaṃ etena saccena suvatthi hotu. Yambuddhaseṭṭho parivaṇṇayī suciṃ samādhimānantarikaññamāhu samādhinā tena samo na vijjati idampi dhamme ratanaṃ paṇītaṃ etena saccena suvatthi hotu. Ye puggalā aṭṭha sataṃ pasatthā cattāri etāni yugāni honti te dakkhiṇeyyā sugatassa sāvakā etesu dinnāni mahapphalāni idampi saṅghe ratanaṃ paṇītaṃ etena saccena suvatthi hotu. Ye suppayuttā manasā daḷhena nikkāmino gotamasāsanamhi te pattipattā amataṃ vigayha laddhā mudhā nibbutiṃ bhuñjamānā idampi saṅghe ratanaṃ paṇītaṃ etena saccena suvatthi hotu. Yathindakhīlo pathavissito siyā catubbhi vātehi asampakampiyo tathūpamaṃ sappurisaṃ vadāmi yo ariyasaccāni avecca passati idampi saṅghe ratanaṃ paṇītaṃ etena saccena suvatthi hotu. Ye ariyasaccāni vibhāvayanti gambhīrapaññena sudesitāni kiñcāpi te honti bhusaṃ pamattā na te bhavaṃ aṭṭhamamādiyanti idampi saṅghe ratanaṃ paṇītaṃ etena saccena suvatthi hotu. Sahāvassa dassanasampadāya tayassu dhammā jahitā bhavanti sakkāyadiṭṭhi vicikicchitañca sīlabbataṃ vāpi yadatthi kiñci catūhapāyehi ca vippamutto cha cābhiṭhānāni abhabba kātuṃ idampi saṅghe ratanaṃ paṇītaṃ etena saccena suvatthi hotu. Kiñcāpi so kammaṃ karoti pāpakaṃ kāyena vācā uda cetasā vā abhabba so tassa paricchādāya abhabbatā diṭṭhapadassa vuttā idampi saṅghe ratanaṃ paṇītaṃ etena saccena suvatthi hotu. Vanappagumbe yathā phussitagge gimhānamāse paṭhamasmiṃ gimhe tathūpamaṃ dhammavaraṃ adesayi nibbānagāmiṃ paramaṃ hitāya idampi buddhe ratanaṃ paṇītaṃ etena saccena suvatthi hotu. Varo varaññū varado varāharo anuttaro dhammavaraṃ adesayi idampi buddhe ratanaṃ paṇītaṃ etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ virattacittāyatike bhavasmiṃ te khīṇabījā aviruḷhichandā nibbanti dhīrā yathāyampadīpo idampi saṅghe ratanaṃ paṇītaṃ etena saccena suvatthi hotu. Yānīdha bhūtāni samāgatāni bhummāni vā yāni va antalikkhe, tathāgataṃ devamanussapūjitaṃ, buddhaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, dhammaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, saṅghaṃ namassāma suvatthi hotu. Ratanasuttaṃ niṭṭhitaṃ. Sādhu, sādhu, sādhu. သႃႇထု သႃႇထု သႃႇထုၶႃႈ။ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး၊ ၵုင်ႇတေႇဝတႃႇ သြႃႇသမႃး၊ ၵုင်ႇပေႃႈ ၵုင်ႇမႄႈ ၵုင်ႇၽြႃး တြႃး သင်ႇၶႃႇ၊ ၵုင်ႇတႃႇၼ သီႇလ ၽႃႇဝၼႃႇ တႃႇတီႈတီႈ ပီႈၼွင်ႉတႆးႁဝ်းၶႃႈ ၵႅမ်မႃးၶတ်းၸႂ် ႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႈမျွၵ်ႈပၼ် ႁႂ်ႈယူႇလီမၢၵ်ႈမီးသေလႄႈ ပၢၼ်ပဵၼ်ၵူၼ်းၵေႃႈ ယိင်ႈလႆႈၸႃႉ ၸၢႆးလႆႈယိင်ႈ ယႃႇပေလႆႈတုၵ်ႉၶယၢပ်ႇၵိၼ်း ႁႂ်ႈပီႈၼွင်ႉတႆးႁဝ်းၶႃႈ မီးဢုတ်ႉၸႃႇပိၵ်ႉၸေးငိုၼ်းၶမ်း ဢုတ်ႉၸႃႇပိၵ်ႉၸေးႁိူၼ်းယေး ၼမ်လိူင်ႇတွၼ်းၵႂႃႇၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈသၢင်ႈပႃႇရမီႇၽွၼ်းလီဝႆႉၸွမ်းၵၼ်ၶႃႈ။ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈၼေႃႈ။ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈ ၽယွင်းလပ်းၽွႆး ယူႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ။ တီႈသႅင်ႇလဵၼ်ႇႁႃႈၸၵ်းသၢၼ်ၶႃႈ တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈဢေႃႈ။ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပီမႃးၶႃႈ မီးပီႁၢင်ႈလၢႆလၢႆ ပေႃးၸေးလေး တေတႆႈ 8 လိူၼ် 5 လပ်း ၸၼေႇ ဝၼ်းသဝ် တီႈ 26 ၼႆႉဢေႃႈ။ ၸိူဝ်းၸၵ်းၵိူတ်ႇပီမႃးၶႃႈ လီၵႃႈလီၵျႃႇ ပေႃးထိုင်ၽွင်းယၢမ်းလိူၼ်လပ်းမႃးၼေႃႈ တႃႇတီႈတေလႆႈၵူဝ်းၵႂႆႇ ၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵဵဝ်ႇဢိူၼ်ၵဵဝ်ႇပိူဝ်ႇပႅတ်ႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဝၼ်းဢင်းၵၢၼ်းလႄႈ ၸၼေႇ ယႃႇပေလႆႈၵၢတ်ႇလႆႈၵျႃႇၼေႃႈ။ ဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႉလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ၽူဝ်မေးႁဵတ်းႁၢင်ႈၶိူင်ႈ ၼုင်ႈၶူဝ်းလဵင်း ဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ပေႃးဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ် သီလႅင်ၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၽူဝ်မေး တေႁွမ်သိမ်းၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ် သီၶၢဝ် သီၶၢဝ်ထဝ်ႈ သီလမ် သီလႅင်ၼုမ်ႇ သီလႅင်ထဝ်ႈ ၶႅမ်ႉၼႃႇၶႃႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ တၼင်းၼူၺ်ႇ ဝၼ်းတိတ်ႉ လႄႇၵၼ်သုင်းသွင်ႇ ၸႂ်ႉသီၶဵဝ် မုၼ်ထဝ်ႈ မုၼ်ၼုမ်ႇ သီၶမ်း ဢၼ်ၼႆႉၶႃႈ ၵႃႈလွင်ႈသီ ပၢၼ်ပဵၼ်ၵူၼ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ တၢင်းၼိူဝ်လွႆဢေႃႈ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်း မႄႈတႅင် ပုၵ်ႈၸေႃႇလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် ထီႉ 21 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉထႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ်ႁႃႈလွင်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလိူဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ယူႇတီႈမိူင်းဢိၼ်ႇတရိယ မိူင်းၵလႃး ၸိုဝ်ႈဝႃႈ ၸေႇတီႇသီမႁႃႇပေႃးထိ ပုတ်ႉထၶယႃႇ ၵူၺ်းၼႃႇဝႃႈ ပေႃးၵႂၢမ်းလႆႈၵႆၼႃႇ ႁဝ်းၵေႃႈၵုမ်ႈၵွမ်ႈၼွမ်းဝႆႈလႆႈ တီႈၵဵင်းမႆႇ တီႈၵျွင်းၸေႇတီႇၸဵတ်းယွတ်ႈ ဝတ်ႉၸဵတ်းယွတ်ႈ ဝဵင်းၵဵင်းမႆႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၸိူဝ်းၸႃႉတေၵႂႃႇတီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈၶႃႈ လႆႈၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းထီႉ 5 ႁွင်ႈထီႉ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၸပ်းတၢင်းလူင်ဝဵင်းၵုမ်ၵၢမ် မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ တၢင်ႉယၢၼ်းလႃႈသဵဝ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ပီႈၼွင်ႉတၢင်းၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ၵႂႃႇတီႈၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ ပီႈၼွင်ႉတၢင်းပုင်ႇပႃႇၶႅမ် မိူင်းတူၼ် မိူင်းဝႃႉ မႃးၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ ပီႈၼွင်ႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ဢမ်ႇလီႁဵတ်းၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ႁႅၼ်းၶူဝ်းၵုၼ်ႇၵႂႃႇၼွၼ်းဝူင်ႈ ၼွၼ်းဝၼ်း ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတေၸႃႉ ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃး ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၺၢၼ်ႇတေထိုင်ၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈပႆႇလီ ၸႃႉၸိူဝ်းၼႆႉလီငိူင်ႉဝႄႈ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈ ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈလႆႈယူႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈယူႇၶႃႈ။ လွင်ႈၸႃႉၸိူဝ်းၼႆႉ ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 21 လိူၼ် 5 လွင်ႈ 9 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းၼၼ်ႉၵေႃႈ ၸဝ်ႈလႆႈႁူပ်ႉထူပ်းထိုင်ၺႃး တၢင်းၵျိူဝ်းၸႃးၼၼ်ႉၵေႃႈ ႁႂ်ႈလႆႈၸဵဝ်းဢွင်ႇ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ်ထွင် ပိုင်ႈပၼ်ၵၢမ်ႇၸႃႇတႃႇဝႃႇသၼႃႇ ထုၵ်ႇၽႂ်ၸႂ်မၼ်း တီႈလႆႈဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပႃးလႆႈၽိတ်းပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၽႆးၸပ်းတဵၼ်းတႆႈ လႆႈသူးတွင်းတိူင်ႇ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပုရေတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမင်ႇ ဢေႇတေၼ သသဝၸေႇၼ သေႃးတိမေႁေႃးတု သပ်ႉပတႃႇ သေႃးတိတေႁေႃးတု သပ်ႉပတႃႇ။